မႂ်ႇသုင်တင်းသဵင်ႈၶႃႈ တႃႇတႆးဝႆး ယိၼ်းလီႁပ်ႉတွၼ်ႈၶႃႈ။ ႁဝ်းၶႃႈပဵၼ်ၵူၼ်းတူင်ႉၼိုင် ႁဵတ်းသၢင်ႈႁႃၵိၼ် တွၼ်ႈတႃႇႁဝ်းၶႃႈ ယူႇသၢင်ႈၵိၼ်သဝ်း ၵူႈဝၼ်းဝၼ်းလႄႈသင် ဢမ်ႇၼၼ်ၵေႃႈ တွၼ်ႈတႃႇႁဝ်းၶႃႈ တေၶိုၼ်ႈယႂ်ႇမႂ်ႇသုင်လႄႈသင် ႁဝ်းၶႃႈပဵၼ်ၵူၼ်းတူင်ႉၼိုင် ႁဵတ်းသၢင်ႈယူႇၸိူင်ႉၼၼ်ၶႃႈလႄႈၼႆႉ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ႁဝ်းၶႃႈၸၢင်ႈထူပ်းၺႃးလွင်ႈထတ်းၸႂ်တူၵ်းၶႃႈဢေႃႈ။ ဢမ်ႇဝႃႈပီႈၼွင်ႉႁဝ်းၶဝ်ၵေႃႈလီ တူဝ်ၶႃႈၵေႃႈလီ လွင်ႈထတ်းၸႂ်တူၵ်းၼႆႉ တေၸၢင်ႈထူပ်းၺႃးယူႇ ဢမ်ႇမိူဝ်ႈၼိုင်ႈၵေႃႈပွၵ်ႈၼိုင်ႈၶႃႈဢေႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ် ပေႃးထတ်းၸႂ်တူၵ်းမႃးၸိုင် ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ၶႃႈတေမႃးလၢတ်ႈၼႄပၼ် လၢႆးတၢင်းပႅတ်ႇၶေႃႈၶႃႈ ပဵၼ်လၢႆးတၢင်းဢၼ်ၶႃႈၸႂ်ႉတိုဝ်းၶႃႈဢေႃႈ။ ၶေႃႈမၢႆ 1 ယွမ်းႁပ်ႉမၼ်းၶႃႈ။ ပေႃးဝႃႈထတ်းၸႂ်ႁဝ်းၶႃႈတူၵ်းၸိုင် ႁဝ်းၶႃႈယွမ်းႁပ်ႉမၼ်းၶႃႈ။ ပေႃးယွမ်းႁပ်ႉမၼ်းယဝ်ႉၵေႃႈၼႆၵေႃႈ ႁဝ်းၶႃႈတေလႆႈပွင်ႇၸႂ်ပၼ်ၶႃႈ။ တေလႆႈပွင်ႇၸႂ်မဵဝ်းႁိုဝ်လႃႇၼႆၸိုင် ထတ်းၸႂ်တူၵ်းၼႆႉ ဢမ်ႇၸႂ်ႈဝႃႈပဵၼ်တီႈႁဝ်းၵေႃႉလဵဝ် တီႈပိူၼ်ႈတၢင်ႇၵေႃႉၵေႃႈပဵၼ်။ ပေႃးယဝ်ႉၵေႃႈ ႁဝ်းလူဝ်ႇလႆႈယိုၼ်ႈႁပ်ႉဝႃႈ လွင်ႈထတ်းၸႂ်တူၵ်းၼႆႉ ႁဝ်းလူဝ်ႇယိုၼ်ႈႁပ်ႉႁႂ်ႈလီ။ မၼ်းဢမ်ႇၸႂ်ႈဝႃႈလွင်ႈဢမ်ႇလီ မၼ်းႁဵတ်းႁႂ်ႈႁဝ်းၵႅၼ်ႇၶႅင်ၼႆၶႃႈ။ ႁဝ်းယိုၼ်ႈႁပ်ႉမဵဝ်းၼင်ႇၼႆသေ ပွင်ႇၸႂ်ပၼ်ၶိုၼ်းတူဝ်ၸဝ်ႈၵဝ်ႇၶႃႈ။ ဢၼ်ၼႆႉပဵၼ်ၶေႃႈမၢႆ 1 ၶႃႈ။ ၶေႃႈမၢႆ 2 ႁဝ်းၶႃႈၸၢမ်းႁဵတ်းတူၺ်း ၵၢၼ်တူင်ႉၼိုင်ၽိုၵ်းသၢၼ်းသေဢၼ်ၶႃႈ။ လွင်ႈႁဵတ်းၽိုၵ်းသၢၼ်းၼႆႉ မၼ်းဢမ်ႇၸႂ်ႈဝႃႈ ပၼ်ၽွၼ်းလီတႃႇတူၼ်တူဝ်ႁဝ်းၵူၺ်း၊ မၼ်းပၼ်ၽွၼ်းလီပႃးတႃႇပၢႆးၸႂ်ႁဝ်းၶႃႈဢေႃႈ။ ႁဵတ်းတူၺ်းၽိုၵ်းသၢၼ်းၶႃႈ ၵၢၼ်တူင်ႉၼိုင်သေဢၼ်ၶႃႈ။ ၶေႃႈမၢႆ 3 ႁဝ်းၶႃႈမီးတၢင်းသူင်ဢီႈသင် ႁဵတ်းတူၺ်းဢၼ်ၼၼ်ႉၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသူင်ႁုင်ၶဝ်ႈ ႁုင်ၽၵ်း ႁုင်မိုဝ်းႁႃႉ၊ ဢမ်ႇၼၼ်ၵေႃႈ ႁဝ်းသူင်ၸၼ်ႁၢင်ႈ တႃးသီႁႃႉ၊ ဢမ်ႇၼၼ်ၵေႃႈ ႁဝ်းသူင်ႁွင်ႉၵႂၢမ်းၵႃႈႁႃႉၼႆ ႁဝ်းၶႃႈႁဵတ်းတူၺ်းဢၼ်ၼၼ်ႉၶႃႈ။ ၶေႃႈမၢႆ 4 ႁဝ်းၶႃႈတိတ်းတေႃႇၵပ်းသိုပ်ႇႁႃတူၺ်း ၵူၼ်းၵေႃႉဢၼ်ႁဝ်းႁၵ်ႉလႄႈယုမ်ႇၸႂ်ၼၼ်ႉၶႃႈ။ ဢမ်ႇဝႃႈပဵၼ်ၵေႃႉႁၵ်ႉႁဝ်းၵေႃႈလီ၊ ဢမ်ႇဝႃႈပဵၼ်ၵူၼ်းၼႂ်းမုင်းႁေႃႁိူၼ်းႁဝ်းၵေႃႈလီ၊ ဢမ်ႇဝႃႈပဵၼ်တႆးၵေႃႉတႆးသႄႈႁဝ်းၵေႃႈလီ၊ တိတ်းတေႃႇႁႃၶဝ်သေလႄႈၵေႃႈ ႁဝ်းပိုတ်ႇဢူၵ်းပိုတ်ႇၸႂ်ပၼ်ၽွင်ႈၶႃႈ။ ၶေႃႈမၢႆ 5 တႄႉၵေႃႈ လူဝ်ႇလိုဝ်ႈႁိူဝ်ႉလိုဝ်ႈၸႂ်ပၼ်ၽွင်ႈၶႃႈ။ ပေႃးဝႃႈႁဝ်းႁိူဝ်ႉၸႂ်ၼူၼ်းၸႂ်မႃးၸိုင် ႁဝ်းၶႃႈႁဵတ်းဢီႈသင်ၵေႃႈလီ မၼ်းႁဵတ်းႁႂ်ႈႁႅင်းၸႂ်ႁဝ်းၶႃႈတူၵ်း ထတ်းၸႂ်ႁဝ်းၶႃႈတူၵ်းၶႃႈဢေႃႈ။ ပေႃးၼၼ် ႁဝ်းၶႃႈလူဝ်ႇလႆႈလိုဝ်ႈႁိူဝ်ႉပၼ်ၶႃႈ။ ဢမ်ႇဝႃႈႁဝ်းၶႃႈဢွၵ်ႇၶၢဝ်းတၢင်းလႄႇႁႃႉ ဢမ်ႇဝႃႈႁဝ်းၶႃႈၼင်ႈၵၼ်တြႃးႁႃႉၼႆ ၸိူဝ်းၼႆႉၼႆႉ ႁဝ်းၶႃႈလိုဝ်ႈႁိူဝ်ႉၸႂ်ပၼ်ၶႃႈ။ ၶေႃႈမၢႆ 6 တႄႉၵေႃႈ ႁဝ်းၶႃႈဝႆႉၸႂ်ယိၼ်းၸူမ်းၶွပ်ႈၸႂ်တၢင်ႇၵျေးၸူးၶႃႈ။ ဢမ်ႇဝႃႈလွင်ႈလဵၵ်ႉလဵၵ်ႉၼွႆႉၼွႆႉၵေႃႈလီ ႁဝ်းၶႃႈလူဝ်ႇလႆႈတၢင်ႇၵျေးၸူးပၼ် ယိၼ်းၸူမ်းၶွပ်ႈၸႂ်ပၼ်ၶႃႈ။ ၶေႃႈမၢႆ 7 တႄႉၵေႃႈ ယႃႇပေတတ်းပႅတ်ႈတၢင်းမုင်ႈမွင်းၼႆၼၼ်ႉၶႃႈဢေႃႈ။ လွင်ႈထတ်းၸႂ်တူၵ်းၼႆႉ မၼ်းဢမ်ႇၸႂ်ႈဝႃႈပဵၼ်တီႈႁဝ်းၵေႃႉလဵဝ်၊ ပေႃးယဝ်ႉၵေႃႈ မၼ်းတေဢမ်ႇၸႂ်ႈဝႃႈတေပဵၼ်သေႇသေႇ။ ယွၼ်ႉပိူဝ်ႈၼၼ်လႄႈ ယႃႇပေတတ်းပႅတ်ႈတၢင်းမုင်ႈမွင်းၶႃႈ။ ႁဝ်းၶႃႈလူဝ်ႇဝႆႉတၢင်းမုင်ႈမွင်းၶႃႈဢေႃႈ။ ပေႃးႁဝ်းၶႃႈယင်းမီးတၢင်းမုင်ႈမွင်းၸိုင် ဢၼ်ထတ်းၸႂ်တူၵ်းႁဝ်းၶႃႈၼႆႉ မၼ်းတိုၵ်ႉယႃၶိုၼ်းလႆႈၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်း ၶေႃႈမၢႆ 8 တႄႉၵေႃႈ သင်ဝႃႈႁဝ်းၶႃႈထတ်းၸႂ်တူၵ်းႁႅင်းၼႃႇ မၼ်းပဵၼ်ၶၢဝ်းယၢဝ်းၶၢဝ်းႁိုင်ၼၢၼ်းမႃးယဝ်ႉ ႁဝ်းၶႃႈႁဵတ်းၸွမ်းတူၺ်း ဢၼ်ၸဵတ်းၶေႃႈဢၼ်လၢတ်ႈမႃးၸိူဝ်းၼႆႉၵေႃႈ ဢမ်ႇၶႅၼ်းၸႂ်ၸိုင် ႁဝ်းၶႃႈထုၵ်ႇလီလႆႈႁႃမေႃဢၼ်ၵတ်ႉၶႅၼ်ႇလူင်ႉလႅၼ်ႇၽၢႆႇပၢႆးၸႂ်ၼႆႉသေလႄႈ ဢုပ်ႇဢူဝ်းတိူင်ႇပၢင်ႇၼၼ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်လၢႆးတၢင်းပႅတ်ႇၶေႃႈ မိူဝ်ႈၶႃႈထတ်းၸႂ်တူၵ်းၼႆႉ ၶႃႈတေၵႆႉၸႂ်ႉတိုဝ်းယူႇၼင်ႇၼႆၶႃႈဢေႃႈ။ ပီႈၼွင်ႉၶဝ်ၵေႃႈ ၵႂႃႇဢဝ်ၸၢမ်းၸႂ်ႉတူၺ်းလႆႈယူႇၶႃႈ။ ဢမ်ႇၼၼ်ၵေႃႈ မိူဝ်ႈပီႈၼွင်ႉၶဝ်ထတ်းၸႂ်တူၵ်းၼႆႉ ပီႈၼွင်ႉၶဝ်ၵႄႈလိတ်ႈၸိူင်ႉႁိုဝ် ယႃၸႂ်ၸိူင်ႉႁိုဝ်ၼႆ ၸွႆႈၶွမ်းမႅၼ်ႉမႃးပၼ်ၽွင်ႈၶႃႈ။ သင်ဝႃႈ ငဝ်းႁၢင်ႈသဵင်ဢၼ်ၼႆႉ မီးၽွၼ်းလီတႃႇပီႈၼွင်ႉၶဝ်ၸိုင် ၸွႆႈတဵၵ်းလၢႆႉ တဵၵ်းသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ တႃႇတႆးဝႆး တိုၵ်းသူၼ်းယူင်းၸႂ်ၽၢႆႇတႆး သၢင်ႈပၢႆးၶိုၼ်ႈယႂ်ႇတႃႇသူ။ မႂ်ႇသုင်တင်းသဵင်ႈၶႃႈ။